မႂ်ႇသုင်ၶႃႈ။ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းႁဝ်းတင်းသဵင်ႈ။ ဝၼ်းမိူဝ်ႈၼႆႉ တေမီးတင်းၶၢဝ်ႇ TNLA ၵဵပ်းၶွၼ်ႇၼႂ်းမိူင်းလူင် လူၺ်ႈမီးၸုမ်းဢူၺ်းလီၸွႆႈၸီႉတၢင်းလႄႈ RCSS SSA ပၼ်ၵႂၢမ်းႁူႉ လွင်ႈၽေးယႃႈမဝ်းၵမ်သေ ပွႆႇပၼ်ၶိုၼ်းၵူၼ်း ဢၼ်တီႉၺွပ်းလႆႈ 26 ၵေႃႉ။ ၸဝ်ႈၼႃႈတီႈသၢႆသိုၵ်း 1 ဢွင်ႇပေႉသိုၵ်း 2 ၽၢႆႇတႂ်ႈၵုမ်းၵမ် RCSS SSA လႄႈ တင်းၽူႈယႂ်ႇၵူၼ်းလူင် ဝၢၼ်ႈၸႃမိူင်းမူႉ ဝဵင်းၼမ်ႉတူႈ ႁူမ်ႈၵၼ် သပ်းလႅင်းပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွင်ႈၽေးယႃႈမဝ်းၵမ်လႄႈ ပၼ်တၢမ်ႇတၢင်းၽိတ်း ဢၼ်ထုၵ်ႇလီႁပ်ႉၼၼ်ႉသေ ပွႆႇပၼ်ၶိုၼ်းၵူၼ်းမိူင်း 26 ၵေႃႉ ၸိူဝ်းၵဵဝ်ႇၶွင်ႈယႃႈ ဢၼ်တီႉၺွပ်းလႆႈ ၼႂ်းဝၼ်းထီႉ 26 ဝၼ်းပူၼ်ႉမႃးၼၼ်ႉ။ ၵဵဝ်ႇလူၺ်ႈလွင်ႈလႆႈပွႆႇပၼ်ၶိုၼ်း ၵူၼ်းၵႃႉၶၢႆသူႇသမ်းၵိၼ်ယႃႈမဝ်းၵမ် 26 ၵေႃႉၼၼ်ႉသေ ၽူႈမီးပုၼ်ႈၽွၼ်း ၸဝ်ႈၼႃႈတီႈၼႂ်းဢွင်ႇပေႉသိုၵ်း 2 လၢတ်ႈၼႄဝႃႈ ဢိင်လူၺ်ႈငဝ်းလၢႆးလႄႈ ၼႃႈတီႈၸိူဝ်းယူႇဝႆႉၼၼ်ႉ ပဵၼ်ငဝ်းလၢႆးၼႃႈသိုၵ်းလႄႈ တႃႇတေၵုမ်းၵမ်လုမ်းလႃးတူၺ်းထိုင်ပၼ် ပၢႆးယူႇလီၵူၼ်းတိုၵ်ႉယႃႈႁဝ်းၵေႃႈ မီးလွင်ႈယၢပ်ႇၽိုတ်ႇဝႆႉယူႇၵေႃႈပိူင်ၼိုင်ႈ။ လႆႈဝူၼ်ႉၼပ်ႉသွၼ်ႇပႃး တႃႇၵၢၼ်ႁူမ်ႇလူမ်ႈၵူၼ်းတိုၵ်ႉယႃႈလႄႈ ၵူၼ်းဝၢၼ်ႈၶဝ်ၵေႃႈပိူင်ၼိုင်ႈ။ ၸင်ႇလႆႈပၼ်ၵႂၢမ်းႁူႉၶဝ်သေ ဢဝ်ပႃးလွင်ႈၵမ်ႉထႅမ်တီႈၵူၼ်းလူင်ဝၢၼ်ႈၶဝ်ယဝ်ႉ ၸင်ႇလႆႈပွႆႇၶဝ်ပၼ်ပွၵ်ႈႁိူၼ်းၶိုၼ်း တီႈႁိူၼ်းၽႂ်ႁိူၼ်းမၼ်း ႁႂ်ႈၶိုၼ်းမူၼ်ႉမႄးၶိုၼ်း တူဝ်ၸႂ်ၽႂ်မၼ်းၵႂႃႇ ယႃႇႁႂ်ႈမီးႁႂ်ႈပဵၼ်မိူၼ်ၼင်ႇၼႆထႅင်ႈပွၵ်ႈၵမ်းသွင်။ လႆႈပွႆႇပၼ်တူဝ်ၶဝ်ၵႂႃႇ မိူဝ်ႈဝၼ်းထီႉ 30 ဝၼ်း လိူၼ်ၸူႇလၢႆႇ ပီ 2016 ၶၢဝ်းယၢမ်း 3 မူင်းသေ ၸိူဝ်းပဵၼ်ၽူႈယႂ်ႇၵူၼ်းလူင်လႄႈ ႁူဝ်ပဝ်ႈဝၢၼ်ႈၸႃမိူင်းမူႉ လုင်းၸၢႆးၽူဝ်း ၵႂႃႇႁဵတ်းသၢၵ်ႈသေႇသေဢမ်ႇၵႃး ၽူႈသိုဝ်ႇၶၢဝ်ႇ RFA ၵေႃႈ ၵႂႃႇႁွတ်ႈထိုင်ဢဝ်ၶၢဝ်ႇတီႈၼၼ်ႈမိူၼ်ၵၼ်။ ၼွၵ်ႈသေ ၵူၼ်းၵဵဝ်ႇၶွင်ႈယႃႈမဝ်းၵမ် 26 ၵေႃႉၼႆႉယဝ်ႉ ၸဝ်ႈၼႃႈတီႈ RCSS SSA တီႉၺွပ်းလႆႈပႃး ယႃႈၶၢဝ် 280 ဢႅပ်ႇ၊ ယႃႈမႃႉ 200 မဵတ်ႉ၊ ၸၢၵ်ႈဢၢၼ်ႇငိုၼ်းၼိုင်ႈၶိူင်ႈ၊ ၵွင်ႈလူမ်းသွင်လဝ်း၊ ဝိူဝ်းၼိုင်ႈၼိုင်ႈလဝ်း၊ ဝိူဝ်းသွင်ၼိုင်ႈလဝ်း။ ၼႂ်းၵူၼ်း 26 ၵေႃႉၼၼ်ႉ ၽၢႆႇၸဝ်ႈၼႃႈတီႈလႆႈၵုမ်းထိင်းသေ တတ်းပၼ်ယႃႈၸူဝ်ႈၶၢဝ်း။ တပ်ႉသိုၵ်းၸိူဝ်ႉၸၢတ်ႈတဢၢင်းပူတ်းပွႆႇ TNLA ၵဵပ်းၶွၼ်ႇၵူၼ်းမိူင်း ၼႂ်းၵိင်ႇၽႄဝဵင်းမိူင်းလူင် ၸႄႈတွၼ်ႈၵျွၵ်ႉမႄး လႆႈထၢင်ႇႁၢင်ႈလွတ်ႈလႅဝ်း လူၺ်ႈမီးၸုမ်းဢူၺ်းလီ ဢၼ်တူင်ႉၼိုင်ယူႇသဝ်း ၼႂ်းမိူင်းတႆးပွတ်းႁွင်ႇ ၸုမ်းၼိုင်ႈ ၸွႆႈၸီႉၼႄသဵၼ်ႈတၢင်းပၼ်။ ၼႂ်းလိူၼ်ၸူႇလၢႆႇ ပီ 2016 ၼႆႉ TNLA လႆႈလူင်းၵဵပ်းၶွၼ်ႇ တီႈၸဝ်ႈၶွင်ၶူၵ်ႉတမ်ၶဝ်ႈ ႁူင်းၸၢၵ်ႈဢိတ်ႇၼဵင်ႈလႄႈ တီႈၵူၼ်းႁဵတ်းၵၢၼ်ၵႃႉၶၢႆၵုၼ်ႇ ၸဵမ်ၵႂႃႇ လႆႈငိုၼ်းမၢၼ်ႈမွၵ်ႈ 600 သႅၼ်ပျႃး။ ၼႂ်း 600 သႅၼ်ပျႃးၼၼ်ႉ လႆႈႁူႉဝႃႈ ဢၢႆႈတႅၼ်းၼၢႆႇ ၵေႃႉပဵၼ်ၸဝ်ႈၶွင်ႁူင်းၸၢၵ်ႈဢိတ်ႇၼဵင်ႈ လႆႈသၢင်းပၼ်ၶွၼ်ႇ တႃႇ 100 သႅၼ်ပျႃး။ ၶွၼ်ႇဢၼ်ၵူၼ်းမိူင်းလႆႈဢဝ်ၵႂႃႇသၢင်းပၼ် TNLA ၼၼ်ႉ ပဵၼ်တီႈဝၢၼ်ႈၵုင်းၼိဝ်ႉ ဢိူင်ႇၵုၼ်မွၵ်ႇ ဢၼ်မီးၼႂ်းၵိင်ႇၽႄဝဵင်းမိူင်းလူင်။ လႆႈႁူႉဝႃႈ ဢၼ်ၸွႆႈထႅမ်ၸီႉတၢင်းပၼ် TNLA ႁႂ်ႈတဵၵ်းၵဵပ်းၶွၼ်ႇ တီႈၼိူဝ်ၵူၼ်းမိူင်း ၼႂ်းၵိင်ႇၽႄမိူင်းလူင်ၼၼ်ႉ ၸိုဝ်ႈႁွင်ႉတဵင်းထေး ဢႃႇယုမွၵ်ႈ 40 ပၢႆ တီႈယူႇဝၢၼ်ႈလွႆၶမ်း ဢိူင်ႇလွႆယၢင်း ပဵၼ်လုၵ်ႈၸုမ်းၼႂ်းၸုမ်းဢူၺ်းလီ TNLA ၸုမ်းၼိုင်ႈ ဢၼ်တူင်ႉၼိုင်ၼႂ်းမိူင်းတႆးပွတ်းႁွင်ႇ။ တဵင်းထေး ၵေႃႉၸွႆႈထႅမ်ၸီႉတၢင်းပၼ် ၼႂ်းၵၢၼ်ၵဵပ်းၶွၼ်ႇ TNLA ၼႆႉ ၸိုဝ်ႈပေႃႈႁွင်ႉလုင်းၵလႃး၊ မႄႈႁွင်ႉပႃႈၸေႃးလႃႉ၊ မေးၼၢင်းမၼ်းသမ်ႉၸိုဝ်ႈဝႃႈ ၼၢင်းဢေးၸေႃး။ ၼွၵ်ႈသေၼၢင်းဢေးၸေႃးယဝ်ႉ မီးမေးၼွႆႉထႅင်ႈၵေႃႉၼိုင်ႈ ဢၼ်ယူႇဝၢၼ်ႈယွင်ႇထေႃႉ ဢိူင်ႇမိူင်းပၢႆး ၼႂ်းမိူင်းလူင်။ တဵင်းထေးၼႆႉ ၶဝ်ႈႁၢပ်ႇၵၢၼ်သိုၵ်း ဢၼ်တူင်ႉၼိုင်ၼႂ်းမိူင်းတႆး ၼႂ်းပီ 2014 သေ တူင်ႉၼိုင်ဝႆႉတင်း ၵေႃပဝ်ႇ၊ ၵုၼ်မွၵ်ႇ၊ ၵုင်းမူင်ႈ၊ ပဵင်းဢိုၼ်ႈ၊ သႃႇပဵင်း၊ ဝၢၼ်ႈၸဵမ်လႄႈ ဝၢၼ်ႈဢၼ်မီးၼႂ်းၵိင်ႇၽႄဝဵင်းမိူင်းလူင်။ မိူဝ်ႈပႆႇလႆႈၶဝ်ႈႁၢပ်ႇၵၢၼ်သိုၵ်း ၼႂ်းၸုမ်းဢူၺ်းလီ TNLA ၼၼ်ႉ တဵင်းထေးယၢမ်ႈမီးႁူင်းၸၢၵ်ႈဢွၼ်ႇ ဢိတ်ႇၼဵင်ႈသေ ပဵၼ်ၵူၼ်းၵႃႉၶၢႆၼဵင်ႈမိူၼ်ၵၼ်။ ၼွၵ်ႈသေ TNLA မီးသုၼ်ႇၵဵပ်းၵိၼ်ၶွၼ်ႇၵူၼ်းမိူင်း လႆႈထၢင်ႇႁၢင်ႈလွတ်ႈလႅဝ်း ၼႂ်းမိူင်းတႆးပွတ်းႁွင်ႇ လူၺ်ႈမီးၸုမ်းဢူၺ်းလီ ၸွႆႈၸီႉတၢင်းပၼ်ယဝ်ႉ။ ၸွမ်းၼင်ႇ RFA ဢွၵ်ႇၶၢဝ်ႇၵႂႃႇ မိူဝ်ႈဝၼ်းထီႉ 28 ဝၼ်း ၸူႇလၢႆႇ ပီ 2016 ၼၼ်ႉသေ မိူဝ်ႈဝၼ်းထီႉ 25 ဝၼ်းၸၼ်ပူၼ်ႉမႃးၼၼ်ႉ TNLA မီးၵၢၼ်တဵၵ်းတဵင်ၵဵပ်းသိုၵ်းမႂ်ႇသေ တီႉၺွပ်းဢဝ်တူဝ်ၵူၼ်းဝၢၼ်ႈ ၼႂ်းဢိူင်ႇပိူင်းပိတ်ႉ ၸႄႈတွၼ်ႈပၢင်ႇဢူး တိူင်းဝဵင်းလိူဝ်ႇ ၵႂႃႇမွၵ်ႈ 30 ၵေႃႉလႄႈ ႁဵတ်းႁႂ်ႈၸိူဝ်းပဵၼ်ၵူၼ်းမိူင်း ၼႂ်းပိုၼ်ႉတီႈ 116 ၵေႃႉပၢႆ လႆႈပၢႆႈဢွၵ်ႇႁိူၼ်းယေးၵႂႃႇတၢင်းဝဵင်းမိူင်းၵုတ်ႈ။ ၼႂ်းဢိူင်ႇပဵင်းပိတ်ႉၼႆႉ မီးၸၢဝ်းၶိူဝ်းတႆး၊ တဢၢင်း၊ လွႆ၊ လီႇသေႃး၊ ၵေႃးလၶ၊ မၢၼ်ႈ ၸိူဝ်းၼႆႉ ၵႂႃႇယူႇသဝ်းၸွမ်းၵၼ်ဝႆႉ။ ၵဵဝ်ႇလူၺ်ႈလွင်ႈၵဵပ်းသိုၵ်းၼၼ်ႉသေ ၸဝ်ႈႁၢၼ်တႃႇဢၢႆႈၵျေႃႇၵေႃႈ လၢတ်ႈတီႈ RFA လွင်ႈဝႃႈ တႄႇဢဝ်ဢႃႇယု 18 ပီၶိုၼ်ႈ TNLA တိုၼ်းမီးၵၢၼ်ၵဵပ်းႁွမ်သိုၵ်းမႂ်ႇ မိူၼ်ၼင်ႇ ၼႂ်းဝဵင်းၼမ်ႉသၼ်ႇ၊ မၢၼ်ႈတူင်ႈ၊ ၼမ်ႉၶမ်း၊ ၵူတ်ႉၶၢႆ ၸိူဝ်းၼႆႉၵႂႃႇ TNLA ၵဵပ်းသိုၵ်းမႂ်ႇဝႆႉယူႇမိူၼ်ၵၼ် ဢေႃႈၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ၶၢဝ်ႇၶၢဝ်ႇမီးဝႆႉၼင်ႇၼႆသေ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။